ၸုမ်းတေမႃးၼုင်ႈတူဝ်ၼႆႉ ဢဝ်ႁဵတ်းဝႆႉတၢင်းၼႃႈၼႆႉၶႃႈၼေႃႈ။ မႃးသၢင်ႈဝႆႉတၢင်းၼႃႈ မႃးလူင်းဝႆႉ တေၶၢႆမၢႆလႆႈယူႇၶႃႈ။ တေပဵၼ်ၵႃႈၼူၵ်ႉၵႃႈတူဝ်ၶႃႈ မီးတၢင်းၼႃႈၼႆႉၶႃႈဢေႃႈ။ မႃးလူင်းဝႆႉတၢင်းၼႃႈၼႆႉလႆႈၶႃႈ။ ပီႈမိူဝ်ႈၵေႃႈလႆႈဢဝ်ၸုမ်းၼႆႉၵႂႃႇၼႆႉ တေမီးၼွင်ႉၶဝ်လႅင်း တေမႃးၵႂႃႇၵၼ် ၶဝ်လႅင်းယဝ်ႉ။ ဢဝ်ဝႆႉသေၼေႃႈၶႃႈ ၵႃႈယႂ်ႇႁူဝ်ၼႆႉၼႃႇ သုၶၵႃႈၵူၼ်းယႂ်ႇၶႃႈၼေႃႈ။ ဢိၵ်ႇသုၼ်ႇႁဝ်းတႆးယႂ်ႇၼႆႉၶႃႈၼေႃႈ ၵႃႈတေႁႃႁႅင်းတူဝ်ဝႆႉၵမ်းလဵဝ်ၼႆၶႃႈ။ ၵေႃႈဝႃႈ ပီႈၼွင်ႉမႃးပွႆးၶဝ်ၶိုၼ်းၼႆႉ လႆႈမီးတၢင်းၵၢၼ်ၵေႃႈယူႇ လႆႈၵၼ်မႃးၶႃႈ။ ဢဝ်ၶႃႈ ယိၼ်းလီႁပ်ႉတွၼ်ႈလႄႈ ႁပ်ႉၶႂ်ႈမၢႆၸႂ်ယူႇၼႃႈၶႃႈ ၵူႈမိူဝ်ႈၸိူဝ်းၼႆႉၶႃႈ။ ၶႃႈ ပၼ်ႁႅင်းၼွင်ႉၼွင်ႉလႆႈၼႆၶႃႈၼေႃႈ။ ႁၢင်ႈလီၼႆၶႃႈၼေႃႈ။ ၼွင်ႉၶူဝ်းၵေႃႈႁၢင်ႈလီ ၽႃႈၼွင်ႉၶူဝ်းယၢင်ႇၼႃႇၶႃႈ ၶူဝ်းၵေႃႈႁၢင်ႈလီၼႆၶႃႈၼေႃႈ။ မီးၶၢဝ်းယၢမ်းမၼ်း ယင်းၼွင်ႉၼႆႉယူႇၼႃႇၶႃႈ တီႈသူင်ႇဢွၵ်ႇလႆႈၼႃႇၶႃႈၼေႃႈ။